သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထူပ်းသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵိၼ်ဝၢၼ် ၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ်ၼႆၶႃႈ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း ၶၢဝ်းယၢမ်း 3 မူင်းပၢႆ တၢင်းမိူင်းၸိုင်ႈထႆးၼႆၶႃႈဢေႃႈ။ တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်းႁဝ်းၶႃႈသေ ပွႆႇသဵင်ဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ထူပ်းၵၼ်မိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 3 လိူၼ်မၢတ်ႉၶျ် ပီ 2026 ၶႃႈဢေႃႈ။ ပီတႆးႁဝ်းၶႃႈတႄႉၵေႃႈ 2120 ၼီႈ လိူၼ်သီႇလွင်ႈ 3 ၶမ်ႈ တီႈၼႂ်းဝၼ်းၽတ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ ယၢမ်းဝၢႆးဝၼ်းၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ယိင်းငိုၼ်းႁွမ် လႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်းလၢႆဢၼ်လၢႆလွင်ႈ တေမႃးၽၢၵ်ႇပၼ် ပီႈၼွင်ႉႁဝ်းၶႃႈ လႆႈထွမ်ႇၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၶႃႈဢေႃႈ။ ယူႇတီႈလႂ်သေ ၶဝ်ႈမႃးထွမ်ႇငိၼ်းဝႆႉယူႇၼႆၸိုင် တူင်ႉတၵ်ႉမႃးလႆႈၼႆၶႃႈ။ ယဝ်ႉၵေႃႈ သဵင်ႁဝ်းၶႃႈ ၸွင်ႇငိၼ်းလီ ၸွင်ႇႁႅင်း ပႅတ်ႈႁႅင်းၼႆၶႃႈၼေႃႈ တူင်ႉတၵ်ႉမႃးလႆႈမိူၼ်ၵၼ်ၶႃႈၼေႃႈ။ ဢမ်ႇဝႃႈထွမ်ႇတၢင်း တိၵ်ႉတွၵ်ႉ ယူႇတုပ်ႉ ၾဵတ်ႉပုၵ်ႉ ၸဵမ်ၸိူဝ်းၼႆႉ လၢႆတီႈလၢႆတၢင်းၶႃႈဢေႃႈ။ ယဝ်ႉၵေႃႈ ၽၢၵ်ႇၸွႆႈလၢႆႉၸွႆႈသျႄးပၼ်ပၢႆးယႂ်ႇၼမ်သေၵမ်းၼႆၶႃႈ။ ဢွၼ်တၢင်းသုတ်းမိူဝ်ႈၼႆႉ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇလွင်ႈၶၢဝ်ႇငၢဝ်း သိုၵ်းမၢၼ်ႈမၵ်းၶၢၼ်း ၸုမ်းတူင်ႇဝူင်းၵူၼ်း တေလႆႈသႂ်ႇငိုၼ်းဝႆႉၼႂ်းယေးငိုၼ်းပၢၼ်ႇ 500 သႅၼ် ထိုင် 1000 သႅၼ်။ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇမႃးဝႃႈ ၸုမ်းတူင်ႇဝူင်းၵူၼ်း ၼႂ်းမိူင်းႁူမ်ႈတုမ်မၢၼ်ႈ ၵူႈမူႇၵူႈၸုမ်း တေလႆႈသႂ်ႇငိုၼ်းဝႆႉၼႂ်းယေးငိုၼ်းပၢၼ်ႇ 500 သႅၼ် ထိုင် 1000 သႅၼ် ၼႆၶႃႈဢေႃႈ။ ၸုမ်းတူင်ႇဝူင်းၵူၼ်း ၸၼ်ႉၸီႉမိူင်းလႄႈတိူင်းၼႆႉ တေလႆႈသႂ်ႇငိုၼ်းဝႆႉတီႈၼႂ်းပၢၼ်ႇယေးငိုၼ်း 500 သႅၼ်။ ၸုမ်းတူင်ႇဝူင်းၵူၼ်း ၸၼ်ႉမိူင်းႁူမ်ႈတုမ်သမ်ႉ တေလႆႈသႂ်ႇငိုၼ်းဝႆႉ 1000 သႅၼ်။ ၸုမ်းတူင်ႇဝူင်းၵူၼ်း ၸုမ်းလႂ်သေဢမ်ႇဝႃႈ တေလႆႈၼႄသဵၼ်ႈမၢႆငိုၼ်းၶဝ်ႈငိုၼ်းဢွၵ်ႇ ၵူႈပွၵ်ႈ ဢမ်ႇယၢမ်ႈမီးမႃးသေပွၵ်ႈ။ သိုၵ်းမၢၼ်ႈၸတ်းပၢင်ၵုမ် ၸဵမ်မိူဝ်ႈၼႂ်းလိူၼ်ထူၼ်ႈ 1 သေ တိုၵ်ႉဢွၵ်ႇလိၵ်ႈၸီႉသင်ႇမႃး ၼႂ်းႁၢင်လိူၼ်ထူၼ်ႈ 2 ပူၼ်ႉမႃးၼႆႉၼႆ ၽူႈၶဝ်ႈၸုမ်း ၼႂ်းၸုမ်းတူင်ႇဝူင်းၵူၼ်းၵေႃႉၼိုင်ႈ လၢတ်ႈၼင်ႇၼႆၶႃႈဢေႃႈ။ ၸုမ်းတူင်ႇဝူင်းၵူၼ်း ၵူႈၸုမ်းၸုမ်း သင်ဢမ်ႇၼႄလႆႈငိုၼ်းၶဝ်ႈငိုၼ်းဢွၵ်ႇ ဢမ်ႇသႂ်ႇငိုၼ်းလႆႈတီႈၼႂ်းယေးငိုၼ်း 500 သႅၼ် 1000 သႅၼ် ၼင်ႇမၵ်းမၼ်ႈဝႆႉၼၼ်ႉ ၸင်ႇတေၺႃးယုၵ်ႉလိူၵ်ႈပႅတ်ႈႁိုဝ် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉတႅတ်ႈတေႃးၼႆၶႃႈ။ လိူဝ်ၼၼ်ႉ 3 လိူၼ်ၼိုင်ႈပွၵ်ႈ ၵဵဝ်ႇၵပ်းလွင်ႈၸုမ်းတူင်ႉၼိုင်သေ တေလႆႈတၢင်ႇၽိုၼ်မၢႆတွင်း လၢႆးငၢၼ်းၼႄ 3 လိူၼ်လႂ်ၼိုင်ႈပွၵ်ႈ တီႈလုမ်းၾၢႆႇၽွင်းငမ်းၸႄႈဝဵင်း တေလႆႈတၢင်ႇၼႄပႃးသဵၼ်ႈမၢႆယေးငိုၼ်း ၵႃႈၸႂ်ႉၸၢႆႇ bank statement။ ၽိုၼ်လၢႆးငၢၼ်းၼၼ်ႉ တေလႆႈသူင်ႇယိုၼ်ႈပႃးတီႈလုမ်းလူင်ပွင်ၸိုင်ႈ ဝႃႈၼႆၶႃႈ။ မိူၼ်ၼႆ မုၵ်ႉၸုမ်းၵူႈမိူင်းမိူင်း ဢၼ်ဢမ်ႇၸႂ်ႈၸုမ်းလူင်ပွင်ၸိုင်ႈၼၼ်ႉ တေလႆႈသႂ်ႇငိုၼ်းဝႆႉၼႂ်းပၢၼ်ႇယေးငိုၼ်း 3000 သႅၼ်ပျႃး ဝႃႈၼႆၶႃႈဢေႃႈ။ ၼႂ်းႁၢင်လိူၼ်ထူၼ်ႈ 2 ပူၼ်ႉမႃးၼႆႉ ပလိၵ်ႈသိုၵ်းမၢၼ်ႈ ပႂ်ႉၵူတ်ႇထတ်း ၼႂ်းၸႄႈဝဵင်းတူၼ်ႈတီး လၢႆလၢႆတီႈ ဢမ်ႇလိူၵ်ႈၸၢႆးယိင်း ၵူတ်ႇထတ်းတီႉယွပ်း သူင်ႇၽိုၵ်းၵၢၼ်သိုၵ်း ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈ။ ပူၼ်ႉမႃးလၢႆဝၼ်းၼႆႉ သိုၵ်းမၢၼ်ႈ ပႂ်ႉၵူတ်ႇထတ်း တီႈတၢင်းၶိုၼ်ႈလွႆၽြႃး သူၺ်ႇၽူင်းပုၼ်ႉ ဢွင်ႈတီႈၸိုဝ်ႈလိုဝ်းလင် ၼႂ်းဝဵင်းတူၼ်ႈတီး လႆႈႁၼ်ၸုမ်းသိုၵ်းမၢၼ်ႈ ႁွင်ႉၵူတ်ႇထတ်းတီႉယွပ်းလႄႈ ဢမ်ႇႁတ်းၵႂႃႇတၢင်းလွတ်ႈလႅဝ်းၼႆ ၼၢင်းယိင်းၼႂ်းပိုၼ်ႉတီႈ ဢၼ်ၵႂႃႇထူပ်းမႃးပိူင်ပဵၼ်ၼၼ်ႉ လၢတ်ႈၼင်ႇၼႆၶႃႈ။ လိူဝ်ၼၼ်ႉ ၼႂ်းဝဵင်းတူၼ်ႈတီး လၢႆလၢႆတီႈ သိုၵ်းမၢၼ်ႈ ပလိၵ်ႈမၢၼ်ႈၼႄၶေႃႈဢၢင်ႈ ဢဝ်လွင်ႈႁူမ်ႇလူမ်ႈၼႆသေ ပႂ်ႉၵူတ်ႇထတ်းတီႉယွပ်းၵူၼ်းၼုမ်ႇ။ သိုၵ်းမၢၼ်ႈၶဝ်ႈၵူတ်ႇထတ်းပႃး ၼႂ်းႁူင်းသဝ်းဢသွင်ႇ ၵူတ်ႇထတ်းပႃးသဵၼ်ႈမၢႆၶႅၵ်ႇ တီႉယွပ်းၵူၼ်းၼုမ်ႇ သူင်ႇၵႂႃႇၽိုၵ်းၵၢၼ်သိုၵ်း ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ပူၼ်ႉမႃးၼႂ်းလိူၼ်ထူၼ်ႈ 2 ပီ 2024 ၼၼ်ႉ သိုၵ်းမၢၼ်ႈဢွၵ်ႇပိူင်ၵူၼ်းမိူင်းတေလႆႈႁဵတ်းသိုၵ်း။ ၼႂ်းပိူင်ၼၼ်ႉ မၵ်းမၼ်ႈဝႆႉဝႃႈ တေၵဵပ်းဢဝ်ၵူၼ်းၸၢႆး ဢႃႇယု 18 ထိုင် 35 ပီ လႄႈ ၼၢင်းယိင်း ဢႃႇယု 18 ထိုင် 27 ပီ ၼႆၶႃႈ။ သိုၵ်းမၢၼ်ႈတင်းၸုမ်းလုၵ်ႉၽိုၼ်ႉ ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းလွႆၶေႃ။ သိုၵ်းမၢၼ်ႈယိုတ်းမိူင်း ႁူမ်ႈတင်းပျီႇတူႉၸိတ်ႉပဢူဝ်း PNO ထူဝ်းသိုၵ်းၶဝ်ႈၼႂ်းၸႄႈဝဵင်းလွႆၶေႃ မိူင်းယၢင်းလႅင်သေ ပဵၼ်ပၢင်တိုၵ်းၵၼ်တင်းၸုမ်းႁူမ်ႈႁွမ်းသိုၵ်းယၢင်းလႅင် ဝႃႈၼႆၶႃႈဢေႃႈ။ ၼႂ်းဝၼ်းထီႉ 2 လိူၼ်ထူၼ်ႈ 3 ၼႆႉ သိုၵ်းမၢၼ်ႈတင်းပျီႇတူႉၸိတ်ႉ ထူဝ်းသိုၵ်းၶဝ်ႈတၢင်းဝၢၼ်ႈ လိၼ်းၽူင်ႇၸီး ၾၢႆႇဢွၵ်ႇဝဵင်းလွႆၶေႃ လႅၼ်လိၼ်တႆးယၢင်းလႅင် ပဵၼ်သၢႆသိုၵ်းမၢၼ်ႈ ဢၼ်လုၵ်ႉတၢင်းၸိုင်ႈတႆးပွတ်းၸၢၼ်း ထူဝ်းသိုၵ်းၶဝ်ႈၵႂႃႇၼႂ်းၸႄႈဝဵင်းလွႆၶေႃၼႆ ၽူႈတူင်ႉၼိုင်ၵၢၼ်သိုၵ်းၼႂ်းပိုၼ်ႉတီႈ ယိုၼ်ယၼ်တွပ်ႇလၢတ်ႈဝႆႉတီႈသိုဝ်ႇ People's Spring ၼင်ႇၼႆၶႃႈ။ မိူၼ်ၼႆ တီႈဝဵင်းမိူင်းပၢႆး လႅၼ်လိၼ်တႆးယၢင်းလႅင်ၵေႃႈ သိုၵ်းမၢၼ်ႈတင်းပျီႇတူႉၸိတ်ႉ ထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈသေ ပဵၼ်ပၢင်တိုၵ်းၵၼ်ဝႆႉတင်းၸုမ်းလုၵ်ႉၽိုၼ်ႉ။ တႄႇႁူဝ်ပီ 2025 မႃးၼႆႉ သိုၵ်းမၢၼ်ႈတင်းပျီႇတူႉၸိတ်ႉ ထႅမ်ႁႅင်းထူဝ်းသိုၵ်း ၶႂၢၵ်ႈၼႃႈတီႈလႄႈ ၾၢႆႇၸုမ်းလုၵ်ႉၽိုၼ်ႉ လႆႈထွႆဢွၵ်ႇၵမ်းလွႆးလွႆး။ ၵဵဝ်ႇၵပ်းငဝ်းလၢႆးပၢင်တိုၵ်းႁူဝ်ယွႆႈသေ တင်းသွင်ၾၢႆႇ ဢမ်ႇယိုၼ်ယၼ်ပိုၼ်ၽၢဝ်ႇဝႆႉတႅတ်ႈတေႃးၼႆၶႃႈဢေႃႈ။ ၾုၼ်ႇၵွၼ်းၼမ်ႁႅင်း တီႈဝဵင်းၵဵင်းမႂ်ႇ ၸၢင်ႈတုမ်ႉယွၼ်ႈပၢႆးယူႇလီ။ တပ်ႉၸုမ်းပလိၵ်ႈၾၢႆႇပွႆႇသဵင်မိူင်းၵဵင်းမႂ်ႇ Radio Traffic Police ၶျဵင်းမႂ်ႇ ပိုၼ်ၽၢဝ်ႇဢွၵ်ႇမႃး မိူဝ်ႈၼႆႉ ဝၼ်းထီႉ 5 လိူၼ်ထူၼ်ႈ 3 ၼႆႉဝႃႈ ၾုၼ်ႇၵွၼ်းၼမ်ႁႅင်း တီႈဝဵင်းၵဵင်းမႂ်ႇ ၶဝ်ႈပႃးၼႂ်းသဵၼ်ႈမၢႆ ႁၢႆႉႁႅင်းသုတ်း ၼိူဝ်လုမ်ႈၾႃႉ ၸၢင်ႈတုမ်ႉယွၼ်ႈပၢႆးယူႇလီ ဝႃႈၼႆၶႃႈ။ ဢၢင်ႇၶိဝ်ႇဢႄး ၶိူင်ႈၾၢႆႇၵူတ်ႇထတ်းၾုၼ်ႇၵွၼ်း ပိုၼ်ၽၢဝ်ႇဝႆႉ မိူဝ်ႈၼႆႉၵၢင်ၼႂ်ဝႃႈ ၾုၼ်ႇၵွၼ်း PM 2.5 တီႈဝဵင်းၵဵင်းမႂ်ႇ မီးဝႆႉၸၼ်ႉၶိတ်ႇမၢႆ 169။ မၢႆၼႆႉ ပဵၼ်ၸၼ်ႉၸၢင်ႈတုမ်ႉယွၼ်ႈပၢႆးယူႇလီ။ လိူဝ်ၼၼ်ႉ ၼႂ်းသဵၼ်ႈမၢႆၾုၼ်ႇၵွၼ်း ႁၢႆႉႁႅင်းသုတ်း ၼိူဝ်လုမ်ႈၾႃႉၼၼ်ႉ ဝဵင်းၵဵင်းမႂ်ႇ မီးဝႆႉတီႈၸၼ်ႉထီႉႁႃႈ ဝႃႈၼႆၶႃႈ။ ၾုၼ်ႇၵွၼ်းၼမ်ၼႃၼႆႉ ၸၢင်ႈတုမ်ႉယွၼ်ႈပၢႆးယူႇလီ လုၵ်ႈဢွၼ်ႇ ၽူႈယႂ်ႇ ၵူၼ်းထဝ်ႈ လႄႈ ၵူၼ်းမီးတၢင်းပဵၼ် လွတ်ႇလူမ်းထူၺ်ႈၸႂ် ၸဵမ်ၸိူဝ်းၼႆႉ။ ယွၼ်ႉၼၼ် ၸဝ်ႈၼႃႈတီႈပိုၼ်ၽၢဝ်ႇ ပၼ်ၾၢင်ႉဝႆႉဝႃႈ ထုၵ်ႇလီငိူင်ႉဝႄႈ လွင်ႈတူင်ႉၼိုင် လဵၼ်ႈဢဵၼ်ႁႅင်းၼွၵ်ႈႁိူၼ်း၊ ထုၵ်ႇလီၸႂ်ႉၶိူင်ႈၸၢၵ်ႈ ဢၼ်ႁဵတ်းႁႂ်ႈလူမ်းၸိုၼ်ႈသႂ်လႄႈ ပေႃးၵႂႃႇတၢင်းၼွၵ်ႈ ထုၵ်ႇလီသႂ်ႇၽႅၼ်ႇတူမ်းသူပ်း မႅၵ်ႉ ၸိူဝ်းၼႆႉ ဝႃႈၼႆၶႃႈဢေႃႈ။ မိူင်းၶႄႇ ယင်ႉၵိုတ်းလွင်ႈသူင်ႇၶၢႆၼမ်ႉမၼ်းၸၢၵ်ႈၼွၵ်ႈမိူင်း။ မိူဝ်ႈဝႃး ဝၼ်းထီႉ 4 လိူၼ်ထူၼ်ႈ 3 ၼႆႉ မိူင်းၶႄႇ ဢွၵ်ႇလိၵ်ႈၸီႉသင်ႇဝႃႈ ႁႂ်ႈယင်ႉၵိုတ်းလွင်ႈသူင်ႇပၼ်ၼမ်ႉမၼ်းၸိူဝ်ႉၾႆး တီႈၼွၵ်ႈမိူင်း ဢိၵ်ႇပႃးမိူင်းႁူမ်ႈတုမ်မၢၼ်ႈ ၼႆၶႃႈဢေႃႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ ႁွင်ႈၵၢၼ်ၾၢႆႇတေႃႉသူင်ႇၵႃႉၶၢႆ လႄႈ ၶွမ်ႇပၼီႇတင်းသဵင်ႈ ၵဵဝ်ႇလူၺ်ႈၵၢၼ်တေႃႉသူင်ႇၵႃႉၶၢႆၼမ်ႉမၼ်းၸၢၵ်ႈ ၼမ်ႉမၼ်းၸိူဝ်ႉၾႆးသေ တေဢမ်ႇလႆႈလူင်းလၢႆးမိုဝ်း ၶေႃႈတူၵ်းလူင်းဢၼ်မႂ်ႇထႅင်ႈ။ ၶေႃႈတူၵ်းလူင်းဢၼ်ယၢမ်ႈမီးဝႆႉၼၼ်ႉၵေႃႈ သွင်ၾၢႆႇဢုပ်ႇဢူဝ်းၵၼ်သေ ႁႂ်ႈယုၵ်ႉလိူၵ်ႈပႅတ်ႈ။ ၶူဝ်းၶွင်ၼမ်ႉမၼ်းၸၢၵ်ႈ ၼမ်ႉမၼ်းၸိူဝ်ႉၾႆးၵေႃႈ ယႃႇပေတေႃႉသူင်ႇၵႂႃႇတီႈလႂ် ဝႃႈၼႆဝႆႉၶႃႈ။ ၵွၼ်ႇၼႃႈ မိူင်းၶႄႇပႆႇဢွၵ်ႇလိၵ်ႈပိုၼ်ၽၢဝ်ႇၼၼ်ႉ လုၵ်ႉတီႈလႅၼ်လိၼ်မိူင်းတႆး မိူင်းၶႄႇသေ လူတ်ႉၵႃးတၢင်ႇၼမ်ႉမၼ်းၸၢၵ်ႈ တေႃႉၶဝ်ႈမႃးၵူႈဝၼ်း။ တီႈၵဵတ်ႉလၢၼ်ႇလႅၼ်လိၼ် ၼႂ်းၼႃႈတီႈၸုမ်းဢူၺ်းလီသၢမ်ၸုမ်းၵုမ်းၵမ်ၼၼ်ႉၵေႃႈ လူတ်ႉၵႃးတၢင်ႇၼမ်ႉမၼ်းၸၢၵ်ႈမိူင်းၶႄႇၶဝ်ႈမႃး ၼိုင်ႈဝၼ်းလႂ် ဢမ်ႇယွမ်းႁႃႈလမ်းၼႆၶႃႈဢေႃႈ။ ယွၼ်ႉပၢင်တိုၵ်းဢမေႇရိၵၢၼ်ႇ ဢိတ်ႇသရေး တင်းဢီႇရၢၼ်း တီႈထုင်ႉပွတ်းၵၢင်မိူင်းဝၼ်းဢွၵ်ႇသေ တုမ်ႉယွၼ်ႈပႃးၸိုင်ႈမိူင်းၼိူဝ်လုမ်ႈၾႃႉတင်းၼမ် ဢိၵ်ႇပႃးမိူင်းမၢၼ်ႈ မိူင်းထႆး။ ၵဵဝ်ႇၵပ်းၼမ်ႉမၼ်းၸၢၵ်ႈ ၼမ်ႉမၼ်းၸိူဝ်ႉၾႆးၼႆႉ သိုၵ်းမၢၼ်ႈယိုတ်းမိူင်းတႄႉ လၢတ်ႈဝႃႈ ၵုမ်ႇတႃႇ 40 ဝၼ်းယူႇ ဝႃႈၼႆသေတႃႉၵေႃႈ ၾၢႆႇၼိုင်ႈသမ်ႉ ဢွၵ်ႇပိူင်မႃးထႅင်ႈ ႁႂ်ႈၵူၼ်းမိူင်းယွမ်းလူင်းၵၢၼ်ၸႂ်ႉလူတ်ႉၵႃးၵႂႃႇမႃး ၼႂ်းမိူင်းမၢၼ်ႈပတ်းပိုၼ်ႉ ဝႃႈၼႆဝႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း တီႈၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၶၢဝ်ႇၼႂ်းမိူင်းတႆး ဢိၵ်ႇပႃးတၢင်းၼွၵ်ႈမိူင်းၸိူဝ်းၼႆႉၼႆၶႃႈဢေႃႈ လႆႈဢဝ်မႃး ႁၢႆးငၢၼ်းၼႄပီႈၼွင်ႉႁဝ်းၶႃႈ ႁပ်ႉငိၼ်းထွမ်ႇၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၶႃႈဢေႃႈ။ သင်ဝႃႈၶႂ်ႈႁူႉငိၼ်းၶၢဝ်ႇဢၼ်လႂ်ၼႆၸိုင်ၵေႃႈ မွၵ်ႇလၢတ်ႈမႃးလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပႂ်ႉထွမ်ႇငိၼ်းထႅင်ႈ လၢႆးၵၢၼ်တၢင်ႇဢၼ် တီႈႁဝ်းၶႃႈတိုၵ်ႉႁၢင်ႈႁႅၼ်းတေမႃးပွႆႇသဵင် တေတၢင်ႇပၼ်ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၼႆၶႃႈဢေႃႈ။ ပုၼ်ႈတႃႇယိင်းငိုၼ်းႁွမ်တႄႉၵေႃႈ မိူဝ်ႈၼႆႉၵေႃႈ တေမီးမွၵ်ႈၼႆႉၵွၼ်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈတီႈၵူႈတၢင်း ၸိူဝ်းဝႆႉၶၢဝ်းယၢမ်းမီးၵႃႈၶၼ်သေ မႃးႁပ်ႉမႃးထွမ်ႇ ၼႂ်းတွၼ်ႈၶၢဝ်ႇငၢဝ်းႁဝ်းၶႃႈ ဝၢႆးဝၼ်း ဝၼ်းမိူဝ်ႈၼႆႉၼႆၶႃႈဢေႃႈ။ သင်ဝႃႈမီးၶေႃႈပၼ်တၢင်းႁၼ်ထိုင် တူင်ႉတၵ်ႉၸိူင်ႉၼင်ႇႁိုဝ်ၵေႃႈ မွၵ်ႇလၢတ်ႈမႃးလႆႈတီႈၼႂ်းၶွမ်းမႅၼ်ႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တီႈၼႂ်း ၶျႅတ်ႉပွၵ်ႉႁဝ်းၶႃႈ ၸိူဝ်းၼႆႉၵေႃႈလႆႈၼႆၶႃႈၼေႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ် ၼႂ်းဝၼ်းမိူဝ်ႈၽုၵ်ႈ ၼႂ်းတွၼ်ႈလၢႆးၵၢၼ်တၢင်းႁူႉၼမ်လႄႈတၢင်းႁၼ်ၵႂၢင်ႈၼႆၶႃႈဢေႃႈ။ တေပဵၼ်လွင်ႈပိုၼ်ႉႁူႉပၢႆးႁၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ မႃးထူပ်းၵၼ်ၶိုၼ်းမိူဝ်ႈၽုၵ်ႈ။ ၽႂ်လႂ်တူဝ်တၼ်းၵေႃႈ မႃးပၼ်ႁႅင်း ထွမ်ႇငိၼ်းၵႂႃႇၸွမ်းၵၼ်လႆႈမိူၼ်ၵၼ်ၼႆၶႃႈဢေႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈဝႆႉတီႈၼႆႈသေ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ သင်မီးမၢႆၾူၼ်း ဢၼ်ဢမ်ႇႁူႉၸၵ်း ထူဝ်းထၢမ်မႃးဝႃႈ တိူဝ်ႉသူးထီႇယႂ်ႇ တေလႆႈငိုၼ်းသုမ်းလၢႆပၢၵ်ႇလၢႆႁဵင်သႅၼ်လႄႈ ယႃႇပေၼႅတ်ႈယုမ်ႇၵမ်းလဵဝ်။ မီးၵူၼ်းႁဵတ်းၶဵဝ် ဢၢၼ်းၵဝ်းလႅၼ်ငိုၼ်း တိုၼ်းတေသုမ်းလၢႆဢမ်ႇႁၢင်ႈ ၾၢင်ႉယႂ်ႇယႂ်ႇၼမ်ၼမ်တႃႉ။ တွႆႇႁွၵ်ႈႁၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။